မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်းၶၢဝ်ႇ သၢႆမွၵ်ႇႁွမ် ၵူႈၵေႃႉၶႃႈ။ ဝၼ်းမိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 23 လိူၼ်ထူၼ်ႈထီႉ 4 ပီ 2025။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ လႆႈႁၢင်ႈႁႅၼ်းၶၢဝ်ႇငၢဝ်း လႄႈ တၢင်းႁူႉတၢင်းႁၼ် တီႈတေမႃးပိုၼ်ၽၢဝ်ႇလၢတ်ႈၼႄပၼ်ပီႈၼွင်ႉႁဝ်းၶႃႈ တေမီးယူႇလၢႆလၢႆတွၼ်ႈၼႆၶႃႈၼေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ တေယွၼ်းဢွၼ်ဢဝ်ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်းပွႆးသၢင်ႇလွင်းၼႆၶႃႈ။ ၶႅပ်းႁၢင်ႈဢၼ်ပီႈၼွင်ႉၶႃႈ လႆႈႁၼ်ယူႇၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ ပဵၼ်ပၢင်ပွႆးသၢင်ႇလွင်း ဢၼ်ၸတ်းႁဵတ်းတီႈ ဝဵင်းမႄႈႁွင်ႈသွၼ် ဝႃႈၼင်ႇၼႆၶႃႈ။ မိူဝ်ႈဝၼ်းထီႉ 22 လိူၼ်ထူၼ်ႈထီႉ 4 ပီ 2025 ၼႆႉၶႃႈ ၵေႃႈမီးၶၢဝ်ႇငၢဝ်းဢွၵ်ႇမႃးဝႃႈ ပီႈၼွင်ႉတႆးတီႈဝၢၼ်ႈပႃႇလၢၼ်း မူႇထီႉ 3 ဢိူင်ႇႁူၺ်ႈပူင်ႇ ၸႄႈဝဵင်းမိူင်း ၸႄႈတွၼ်ႈမႄႈႁွင်ႈသွၼ် ၸတ်းႁဵတ်းပၢင်ပွႆးသၢင်ႇလွင်း ဝႃႈၸိူင်ႉၼင်ႇၼႆၶႃႈဢေႃႈ။ ပွႆးသၢင်ႇလွင်းတီႈမႄႈႁွင်ႈသွၼ် ပီၼႆႉၶႃႈ မီးသၢင်ႇလွင်း 20 ပႃးလႄႈ ၸၢင်ႉလွင်းၼိုင်ႈပႃး ႁူမ်ႈၵေႃႈတေမီးယူႇ 21 ပႃး ဝႃႈၼႆၶႃႈ။ ပၢင်လဵပ်ႈသၢင်ႇလွင်းၼႆႉၶႃႈၼေႃႈ လဵပ်ႈၸွမ်းသဵၼ်ႈတၢင်းၼႂ်းမူႇဝၢၼ်ႈ တေႃႇပေႃးႁွတ်ႈထိုင် ဝတ်ႉဝၢၼ်ႈပႃႇလၢၼ်း ဝႃႈၸိူင်ႉၼင်ႇၼႆၶႃႈဢေႃႈ။ ပွႆးသၢင်ႇလွင်းၼႆႉၵေႃႈ တေလႆႈဝႃႈပဵၼ်ၾိင်ႈဢၼ်လမ်ႇလွင်ႈလႄႈ လွင်ႈယႂ်ႇ တွၼ်ႈတႃႇပီႈၼွင်ႉတႆးမႄႈႁွင်ႈသွၼ်ၼႆၶႃႈ။ တွၼ်ႈတႃႇပွႆးသၢင်ႇလွင်းပီၼႆႉ ၸတ်းႁဵတ်းၼႂ်းဝၼ်းထီႉ 18 တေႃႇထိုင်ဝၼ်းထီႉ 20 လိူၼ်ထူၼ်ႈ 4 ပီ 2025 ဝႃႈၼင်ႇၼႆၶႃႈ။ ၶေႃႈမုၼ်းဢၼ်ၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇထႆး PBS ဢွၵ်ႇဝႆႉၶႃႈ။ ဢေႃႈၶႃႈ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉၵေႃႈ တေၶႂ်ႈယွၼ်းဢွၼ်ဢဝ်ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်း တၢင်းႁူႉတၢင်းႁၼ်ၶႃႈၼေႃႈ ပွတ်းတွၼ်ႈတွၼ်ႈၼိုင်ႈ ၵဵဝ်ႇၵပ်းလူၺ်ႈလွင်ႈၵၢၼ်ၸႂ်ႉတိုဝ်းၽဝၸၢတ်ႈပၢၼ်ၵူႈဝၼ်းဝၼ်းၼႆၶႃႈဢေႃႈ။ ၼႂ်းၽဝၸၢတ်ႈပၢၼ်ႁဝ်းၶႃႈၼႆႉ သင်ဝႃႈႁဝ်းၶႃႈဢဝ်ႁႃႈလွင်ႈမႃးသႂ်ႇၸႂ် ပေႃးဝႃႈၼႆၸိုင် တေႁဵတ်းႁႂ်ႈမီးတၢင်းၵျေႃႇ တၢင်းမူၼ်ႈတၢင်းသိူဝ်း ယူႇယဝ်ႉၼႆၶႃႈ။ ၶေႃႈထီႉၼိုင်ႈၼႆၶႃႈ ႁႂ်ႈႁဝ်းၶႃႈဝူၼ်ႉဝႃႈ ၼႂ်းလုၵ်ႈလုမ်ႈၾႃႉလူင်ၼႆႉၶႃႈၼေႃႈ သင်ၸိူဝ်ႉၼင်ႇဝႃႈ ပိူၼ်ႈႁဵတ်းလႆႈၼႆၸိုင် ဢမ်ႇမီးလွင်ႈတၢင်းသင် တီႈတေဝႃႈႁဝ်းႁဵတ်းဢမ်ႇလႆႈၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ႁႂ်ႈႁဝ်းၶႃႈႁတ်းလူင်းမိုဝ်းႁဵတ်း ပေႃးပိူၼ်ႈႁဵတ်းလႆႈၵေႃႈ ႁဝ်းႁဵတ်းလႆႈ ႁဝ်းလူဝ်ႇလႆႈဝႆႉဝၢင်းၸႂ်ၸိူင်ႉၼၼ်ၼႆၶႃႈ။ ၶေႃႈထီႉသွင်ၼႆၶႃႈ ဢီႈသင်သေဢမ်ႇဝႃႈၶႃႈၼေႃႈ ဢၼ်ၼႂ်းၸၢတ်ႈပၢၼ်ႁဝ်းၶႃႈၼႆႉ သင်ဝႃႈမၼ်းဢမ်ႇမီးၽွၼ်းလီၶႃႈၼေႃႈ မၼ်းဢမ်ႇသႃႇတႃ မၼ်းဢမ်ႇသႃႇၸႂ် ပေႃးဝႃႈၼႆၸိုင် ယႃႇပေၵဵပ်းဝႆႉၼႆၶႃႈၼေႃႈ ထုၵ်ႇလီလႆႈပွႆႇၽႃႈၵႂႃႇပႅတ်ႈၵမ်းလဵဝ်ၼႆၶႃႈဢေႃႈ။ ၵမ်းၼႆႉ ၶေႃႈထီႉသၢမ်ၶႃႈ ၶၢဝ်းယၢမ်းၼႆႉ ၸွႆႈယူတ်းယႃလႆႈၵူႈလွင်ႈၼႆၶႃႈၼေႃႈ ဢမ်ႇဝႃႈတေပဵၼ်ႁွႆးၸဵပ်းတၢင်းၼွၵ်ႈတၢင်းၼႂ်းၼႆၶႃႈ။ ၶေႃႈထီႉသီႇ ဢမ်ႇဝႃႈတေႁူပ်ႉထူပ်းၺႃး ဢမ်ႇဝႃႈတေမီးလွင်ႈလီႁႃႉ ဢမ်ႇလီႁႃႉ ၵႃႈႁိုဝ်ၵေႃႈယဝ်ႉၶႃႈ ယႃႇပေပၵ်းၸႂ်တီႈမၼ်းၼႃႇႁႅင်းၼႃႇပူၼ်ႉတီႈၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၵူႈလွင်ႈၼႆႉ မၼ်းၵေႃႈဢမ်ႇၸႂ်ႈဝႃႈယူႇတေႃႇၸူဝ်ႈလႄႈၶၢဝ်းယၢဝ်းၶႃႈၼေႃႈ ဢမ်ႇႁိုင်သင် မၼ်းၵေႃႈတေလႅၵ်ႈလၢႆႈၵႂႃႇၼေႃႈ။ ပွင်ႇဝႃႈ မီးလပ်းသိင်ႇၵေႃႈမီးမိူင်းလႅင်းၶႃႈၼေႃႈ မီးတုၵ်ႉၵေႃႈမီးၵျေႃႇ မၼ်းမိူၼ် မၼ်းပဵၼ်သၽႃႇဝၵူၺ်းၼႆၶႃႈ။ ၵမ်းၼႆႉ ၶေႃႈထီႉႁႃႈၼႆႉၵေႃႈ လူဝ်ႇလႆႈယိၼ်းၸူမ်းတူဝ်ၸဝ်ႈၵဝ်ႇ ယဝ်ႉၵေႃႈ လူဝ်ႇၶတ်းၸႂ်ယုမ်ႉလႄႈၶူဝ်ၼမ်ၼမ်ၼႆၶႃႈဢေႃႈ ႁႂ်ႈမီးတၢင်းသိူဝ်းၼမ်ၼမ်ၼႆၶႃႈ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉၵေႃႈ ၶႃႈႁဝ်းလႆႈပိုင်ႈဢိင်ဢဝ်မႃးတီႈၽဵတ်ႉ พระนพดลၼႆၶႃႈၼေႃႈ လႆႈတႅမ်ႈတၢင်ႇဝႆႉၼႆၶႃႈ။ ယိၼ်းၸူမ်းယႂ်ႇၼမ်ၶႃႈ။ လုၵ်ႉတီႈတၢင်းႁူႉတၢင်းႁၼ်တွၼ်ႈၼႆႉႁေလႄႈ ၵမ်းၼႆႉၶႃႈ တေယွၼ်းဢွၼ်ပီႈၼွင်ႉၶႃႈ မႃးထွမ်ႇတူၺ်းၶၢဝ်ႇငၢဝ်းၼႆၼေႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇငၢဝ်းတီႈလၢၵ်ႇလၢႆးၵေႃႈဝႃႈၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၼၢင်းၵေႃႉၼႆႉၶႃႈ မၼ်းၼၢင်းၼႆႉၵေႃႈ ႁတ်းႁၢၼ်ၼႃႇၶႃႈၼေႃႈ။ မၼ်းတေႃႇသူႈတင်းငူးၶိုၼ်း ႁဵတ်းၸိူင်ႉၼႆၶႃႈႁေလႄႈ မၼ်းၼၢင်းၵေႃႈ လွတ်ႈဢသၢၵ်ႈၵႂႃႇ တေလႆႈဝႃႈ ႁတ်းႁၢၼ်တႄႉၼႆၶႃႈ။ မိူဝ်ႈဝၼ်းထီႉ 22 လိူၼ်ထူၼ်ႈထီႉ 4 ပီ 2025 တီႈပူၼ်ႉမႃးၼၼ်ႉၶႃႈ ၵေႃႈမီးၼၢင်းၵေႃႉၼိုင်ႈၶႃႈၼေႃႈ ၶဝ်ၼႆႉၵေႃႈ လႆႈမႃးလၢတ်ႈၼႄ လွင်ႈတၢင်းပိူင်ပဵၼ် ၶဝ်လႆႈၵႂႃႇႁူပ်ႉထူပ်းၺႃး ငူးၸူင်ဢၢင်ၶႃႈ။ ၼမ်ႉၼၵ်းမၼ်းၼႆႉ မီးထိုင် 4 ၵီႇလူဝ်ႇပၢႆၼႆၶႃႈဝႃႈၼေႃႈ။ မႃးၵဵဝ်ႇမၼ်းၶႃႈ မၼ်းၼၢင်းၼႆႉတႄႉ ၺႃးတဵမ်လွတ်ႈယဝ်ႉၼႆၶႃႈ။ ၵူၺ်းၵႃႈဝႃႈ မၼ်းၼၢင်းၵေႃႈ ႁတ်းတေႃႇသူႈၸွမ်းႁေလႄႈ ၵၢမ်ႇလီသေ မၼ်းၼၢင်းၵေႃႈ လွတ်ႈဢသၢၵ်ႈမႃး ဝႃႈၼင်ႇၼႆၶႃႈ။ ႁဵတ်းၼၼ်ႁေလႄႈ တၢင်းၾၢႆႇၽူႈသိုဝ်ႇၶၢဝ်ႇၶဝ်ၼႆႉၵေႃႈ လႆႈလူင်းပိုၼ်ႉတီႈၵႂႃႇတီႈႁူင်းယႃၼေႃႈ လႆႈၵႂႃႇႁူပ်ႉထူပ်းၼၢင်းသူၽိၼ်း ဢႃႇယုလႆႈ 47 ပီ ပဵၼ်ၵူၼ်းဝၢၼ်ႈၼွင်ၶီႈႁဵတ်းၼေႃႈ ၼွင်ၶီႈႁဵၼ်ၼႆၶႃႈ။ ယွၼ်းၼွမ်းၶႃႈ ဢိူင်ႇၶူၵ်ႉပီႇၶွင် ၸႄႈဝဵင်းမိူင်းသႃႇၵႅဝ်ႈ ၸႄႈတွၼ်ႈသႃႇၵႅဝ်ႈၶႃႈ။ မၼ်းၼၢင်းၼွၼ်းယူတ်းယႃတူဝ်ဝႆႉယူႇတီႈႁူင်းယႃ ႁဵတ်းၸိူင်ႉၼႆၶႃႈၼေႃႈ။ ႁေလႄႈ လႆႈၵႂႃႇတွင်ႈၵႂႃႇထၢမ်ၶႃႈၼေႃႈ။ မၼ်းၼၢင်းၼႆႉၵေႃႈ လၢတ်ႈၼႄဝႃႈ ပူၼ်ႉမႃးမိူဝ်ႈဝၼ်းထီႉ 19 လိူၼ်ထူၼ်ႈထီႉ 4 ပီ 2025 ၼၼ်ႉ မၼ်းၼၢင်းလႄႈတင်း ယၢတ်ႈပီႈၼွင်ႉ လၢႆလၢႆၵေႃႉ လႆႈၸူဝ်းၵၼ်ၵႂႃႇႁႃႁဵပ်းၼႆၼေႃႈ။ ၶဝ်ၵႂႃႇၸွမ်းၵၼ်ၼႆႉ ႁႃႈၵေႃႉၶႃႈ။ မီးၵူၼ်းလူင်သၢမ်ၵေႃႉ လုၵ်ႈဢွၼ်ႇသွင်ၵေႃႉ။ ၶဝ်ႈၵႂႃႇႁႃႁဵပ်းတီႈႁိမ်းႁွမ်းပႃႇယူးၶႃးတႂ်ႈ တေလႆႈဝႃႈ ပႃႇယူးၶႃး ၸိူင်ႉၼႆၶႃႈၼႃႇ ဢၼ်မီးဝႆႉယူႇတီႈ ၼႂ်းၸႄႈဝဵင်း ဝတ်ႉထၼႃးၶွၼ်း ဝတ်ႉထၼႃးၼၶွၼ်း ၸႄႈတွၼ်ႈသႃႇၵႅဝ်ႈ ႁဵတ်းၼႆဢေႃႈ။ မိူဝ်ႈၽွင်းၼၼ်ႉၶႃႈၼႃႇ မိူဝ်ႈၽွင်းတီႈၶဝ်ဢဝ်မႆႉၼႆႉၶႄႇႁႃႁဵပ်းယူႇၼၼ်ႉၼႆၵေႃႈ သမ်ႉလႆႈႁူပ်ႉထူပ်းၺႃးငူးၸူင်ဢၢင် တူဝ်ယႂ်ႇၼႃႇဝႃႈ ၼမ်ႉၼၵ်းမၼ်းၼႆႉ တေမီးယူႇမွၵ်ႈ 4 ၵီႇလူဝ်ႇပၢႆ ၸိူဝ်းၼႆႉၶႃႈဢေႃႈ။ ၵမ်းၼၼ်ႉၼႆ မၼ်းၼၢင်းၼႆႉၵေႃႈ လႆႈလၢတ်ႈတီႈငူးၼၼ်ႉဝႃႈ ယူႇၽႂ်ယူႇမၼ်း ၵႂႃႇၽႂ်ၵႂႃႇမၼ်းၼႃႇ ယႃႇပေႁဵတ်းတီႈၵၼ်ၼႃႇၼႆ မၼ်းၼၢင်းၵေႃႈလၢတ်ႈၼႄႁဵတ်းၼၼ်ၶႃႈၼႃႇ။ ၵူၺ်းၵႃႈဝႃႈ ၶၢဝ်းယၢမ်းၵမ်းဢွၼ်ႇၼိုင်ႈၵူၺ်းၼႆၶႃႈၼေႃႈ ငူးၸူင်ဢၢင်ၼၼ်ႉၵေႃႈ လႆႈၶဝ်ႈမႃးၸူးမၼ်းၼၢင်းၵမ်းလဵဝ် ႁဵတ်းၼႆ ပေႃးယဝ်ႉၵေႃႈမႃးၵဵဝ်ႈမၼ်းၼၼ်ႉၼႃႇ မၼ်းၼၢင်းၵေႃႈၵူဝ်ၼႃႇၶႃႈၼေႃႈ။ ၽွင်းၼၼ်ႉၼႆႉ ဢူၺ်း မၼ်းၵေႃႈတေႁိုဝ်ၼႆ ငူးၵေႃႈတူဝ်ယႂ်ႇၼႃႇ ၸင်ႇၸိုင်ႁဵတ်းၸိူင်ႉၼႆၼႃႇ။ မၼ်းၼၢင်းၼႆႉၵေႃႈ ၸင်ႇလႆႈတႅပ်းတတ်းၸႂ်ႁႅဝ်ၵေႃႈ တေႃႇသူႈတင်းငူးတူဝ်ၼၼ်ႉၶႃႈ။ မၼ်းၼၢင်းၼႆႉ ဢဝ်တိၼ်ပိတ်ႉႁႅဝ်ၵေႃႈ တွႆႇတီႈၵၢၼ်ၶေႃးငူး ၵမ်းၼၼ်ႉၵေႃႈ မၼ်းၼၢင်းၵေႃႈ ႁိပ်ႈဢဝ်ငူးၼႆႉၶႃႈၼႃႇ တေႃႇသူႈတင်းငူးႁဵတ်းၼႆၶႃႈၼေႃႈ။ ၵမ်းၼႆႉၵေႃႈ ႁွင်ႉယၢတ်ႈပီႈၼွင်ႉၼႆႉ မႃးၸွႆႈၵၼ် ႁႅဝ်ၵေႃႈ ပေႃႉငူး ထုပ်ႉငူးႁေ ႁႅဝ်ၵေႃႈ ဢဝ်ငူးၼၼ်ႉမႃးၼႄ မႃးပၼ်မေႃပႃးႁဵတ်းၼႆၼေႃႈ။ ၼင်ႇႁိုဝ်မေႃၶဝ်တေၸၢင်ႈယူတ်းယႃပၼ်မၼ်းၼၢင်း လႆႈၶိုတ်း လႆႈၼင်ႇထုၵ်ႇမႅၼ်ႈႁဵတ်းၼႆၼၼ်ႉၶႃႈၼႃႇၼေႃႈ။ ၵေႃႈၸႂ်ႉၶၢဝ်းယၢမ်းႁူမ်ႈမွၵ်ႈ 2 ၸူဝ်ႈမူင်းၸိူဝ်းၼႆႉၶႃႈ။ ၶဝ်ၼႆႉၵေႃႈ ႁိပ်ႈၼႅတ်ႈႁေၵေႃႈ ႁွတ်ႈထိုင်တီႈႁူင်းယႃၸိူင်ႉၼႆဢေႃႈ။ ၵမ်းၼႆႉ မေႃယႃၶဝ်ၼႆႉၵေႃႈ လႆႈယူတ်းယႃပၼ် ဢၼ်တီႈမၼ်းၼၢင်းထုၵ်ႇၺႃးငူးၶူပ်းဢႃႈ ႁၢင်ႈဝႃႈႁဵတ်းၼႆၼေႃႈ။ ဢေႃႈၶႃႈ ပိူင်ပဵၼ်ၼႂ်းပွၵ်ႈၵမ်းၼႆႉၶႃႈၼေႃႈ မၼ်းၼၢင်းၼႆႉၵေႃႈ တူၵ်းၸႂ်တႄႉတႄႉၼၼ်ႉၶႃႈၼႃႇၼႆ။ မိူဝ်ႈၽွင်းတီႈမၼ်းၼၢင်း တေလႆႈဝႃႈၸိူင်ႉႁိုဝ် ၺႃးငူးၶူပ်းငူးၵဵဝ်ႈဝႆႉယူႇၼၼ်ႉႁဵတ်းၼႆၼေႃႈ မၼ်းၼၢင်းၵေႃႈ ဝူၼ်ႉႁၼ်ထိုင်ၼႃႈလုၵ်ႈၼၼ်ႉၼေႃႈၼေႃႈ ၵေႃႈဢမ်ႇႁူႉဝႃႈ တေပဵၼ်ႁိုဝ်ၼႆ ၸၢတ်ႈပၢၼ်ၼႆႉ သင်သင်ႁဵတ်းၼႆၼၼ်ႉၼေႃႈ။ ၵူၺ်းၵႃႈဝႃႈ မၼ်းၼၢင်းၵေႃႈ ႁတ်းႁၢၼ်ႁေၵေႃႈ တေႃႇသူႈၸွမ်းငူးၶိုၼ်းႁေ လိုၼ်းသုတ်းၵေႃႈ မၼ်းၼၢင်းၼႆႉၵေႃႈ လွတ်ႈဢသၢၵ်ႈၵႂႃႇၼႆၶႃႈဢေႃႈ။ ၵေႃႈတေလႆႈဝႃႈ ၵၢမ်ႇလီတႄႉတႄႉၼၼ်ႉယဝ်ႉ ဝႃႈၸိူင်ႉၼင်ႇၼႆၶႃႈ။ မိူဝ်ႈလဵဝ်ၼႆႉ တၢင်းမေႃၶဝ်ၵေႃႈ ယူတ်းယႃပၼ်မၼ်းၼၢင်းၶႃႈၼေႃႈ။ ပႂ်ႉတူၺ်းဝႃႈ ႁွႆးတီႈဢၼ်ၺႃးၶူပ်းၼၼ်ႉ ၸွင်ႇမၼ်းၵႆႁႃႉ၊ သင်ဝႃႈမၼ်းၵႆသင်ၼႆၵေႃႈ မေႃၶဝ်ၵေႃႈ တေပၼ်ၶႂၢင်ႉမၼ်းၼၢင်းလူင်းႁူင်းယႃယဝ်ႉ ဝႃႈၸိူင်ႉၼင်ႇၼႆၶႃႈ။ ၶေႃႈမုၼ်းဢၼ်ၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ဢမရိၼ်းထီႇဝီႇ ဢွၵ်ႇဝႆႉဝႃႈၼႆၶႃႈ။ ဢေႃႈၶႃႈ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉတီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်းၶႃႈၼႃႈ။ ပီႈၼွင်ႉၶႃႈ ၸိူဝ်းတေၵႂႃႇႁႃႁဵပ်းၵႂႃႇ ၼႂ်းထိူၼ်ႇၼႂ်းပႃႇၵေႃႈ သတိပႃးလွင်ႈငူးႁၢင်ႈၸိူဝ်းၼႆႉပႃးသေၵမ်းၶႃႈၼေႃႈ။ ယွၼ်းႁႂ်ႈၵူႈၵေႃႉ ယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈ။ မႂ်ႇသုင်ၶႃႈ။